ၶွင်ႇသီႇသိုၵ်းမၢၼ်ႈလၢတ်ႈဝႃႈ ၵဵဝ်ႇၶွင်ႈတင်းၸုမ်းၵျႃးၽႅၼ်ႉ ဢၼ်ယွၵ်ႇလႅၼ်ၵိၼ်ငိုၼ်းပိူၼ်ႈၼႆလႄႈ ပိၵ်ႉဢိုတ်းမၢႆယေးငိုၼ်းတင်းသိမ်းၵၢတ်ႉၾူၼ်း 2000 ပၢႆ။ မိူဝ်ႈဝၼ်းထီႉ 14 လိူၼ်တီႇသႅမ်ႇပႃႇ ယၢမ်းၵၢင်ၼႂ် သိုၵ်းမၢၼ်ႈယိုတ်းမိူင်း ၸတ်းပၢင်သပ်းၸႅင်ႈၶၢဝ်ႇ ၵဵဝ်ႇလူၺ်ႈလွင်ႈၵၢၼ်ၽဵဝ်ႈမူၺ်ႉ ၸုမ်းႁဵတ်းၵၢၼ်ယွၵ်ႇလႅၼ်ၵိၼ်ငိုၼ်းပိူၼ်ႈတၢင်းဢွၼ်ႊလၢႆႊ ၼႂ်းမိူင်းႁူမ်ႈတုမ်လႄႈ ၸွမ်းလႅၼ်လိၼ်မိူင်းမၢၼ်ႈ ထႆးၼႆသေ ဢိင်ၼိူဝ်ၵၢၼ်ၽဵဝ်ႈမူၺ်ႉၸုမ်းၵျႃးၽႅၼ်ႉၼႆႉသေ သိုၵ်းမၢၼ်ႈယိုတ်းမိူင်း ဢိုတ်းပႅတ်ႈမၢႆယေးငိုၼ်းတႃႇ 149 ဢၼ်လႄႈ သိမ်းၵၢတ်ႉမၢႆၾူၼ်းတႃႇ 2300 ဢၼ်။ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ဢၼ်လႆႈပိၵ်ႉဢိုတ်းၵႂႃႇၸိူဝ်းၼႆႉ ၵဵဝ်ႇၶွင်ႈၵၼ်တင်းၵၢၼ်ယွၵ်ႇလႅၼ်ၵိၼ်ငိုၼ်းပိူၼ်ႈၼိူဝ်ဢွၼ်ႊလၢႆႊၼႆယဝ်ႉ။ ၼႂ်းဝၼ်းပၢင်သပ်းၸႅင်ႈၶၢဝ်ႇၼၼ်ႉ ၽူႈၵွၼ်းပလိၵ်ႈႁၢၼ်မိူင်းႁူမ်ႈတုမ် ၵျေႃႇလိၼ်း လၢတ်ႈၵႂႃႇဝႃႈ ၵၢၼ်ယွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼႆႉ ပဵၼ်ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉၼႆႉ ၸႂ်ႉမၢႆၾူၼ်း ဢၼ်တၢင်ႇမၢႆၾၢင်ဢၼ်ပွမ်သေ ပိုတ်ႇဝႆႉမီးတင်းၼမ်။ ယွၼ်ႉၼၼ် ၽၢႆႇႁဝ်းလႆႈဢိုတ်းပႅတ်ႈမၢႆၾူၼ်းတႃႇ 2300 ပၢႆယဝ်ႉ။ မၢႆယေးငိုၼ်းသႅင် ၸိူဝ်းၵွင်ႉၵၢႆႇၸွမ်းမၢႆၾူၼ်းလႄႈ ၵၢၼ်ယွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၸိူဝ်းၼႆႉ တိုၵ်ႉသိုပ်ႇၵူတ်ႇထတ်းဝႆႉယူႇ။ ဢၼ်တေလႆႈဢိုတ်းပႅတ်ႈၼႆႉ ၵိုတ်းယူႇထႅင်ႈတင်းၼမ်။ တႄႇဢဝ်လိူၼ်တီႇသႅမ်ႇပႃႇ ဝူင်ႈထီႉသွင်မႃးၼႆႉ သိုၵ်းမၢၼ်ႈယိုတ်းမိူင်း ႁူပ်ႉဢုပ်ႇဢူဝ်းတင်းတူဝ်တႅၼ်းၽွင်းလူင် ၸိုင်ႈမိူင်းၶႄႇ မိူင်းထႆးသေ ဢုပ်ႇဢူဝ်းၶွတ်ႇၽွတ်ႈၸုမ်းၽဵဝ်ႈမူၺ်ႉၵျႃးၽႅၼ်ႉ ထိုင်ၶၵ်ႉတွၼ်ႈၸိူဝ်ႉၸၢတ်ႈ။ သိုၵ်းမၢၼ်ႈယိုတ်းမိူင်း ဢၼ်ၸႂ်ႉငိုၼ်းဢၼ်မီးၼႂ်းပီၵၢၼ်ငိုၼ်း 2026-2027 ၼႆႉၵႂႃႇ ဝႃႈၼႆသေတႃႉ တေၸႂ်ႉတိုဝ်းတင်းၼမ်ၵႃႈႁိုဝ်ၼႆတႄႉ ပႆႇလႆႈႁူႉၸွမ်းႁူဝ်ယွႆႈမၼ်းတႅတ်ႈတေႃး။ ၵၢၼ်ၽဵဝ်ႈမူၺ်ႉၸုမ်းႁဵတ်းၵၢၼ်ယွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊၼႆႉ ထုၵ်ႇလီႁဵတ်းၵႂႃႇၸွမ်းလႅၼ်လိၼ် ႁႂ်ႈပေႃးယဝ်ႉတူဝ်ႈလီငၢမ်း ယႃႇႁႂ်ႈလႆႈထိုင်ၸၼ်ႉမႃးၽဵဝ်ႈမူၺ်ႉၼႂ်းမိူင်းႁဝ်းၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းၼႆ ၽွင်းလူင်ၼႂ်းမိူင်း ၸွမ်သိုၵ်းထုၼ်းထုၼ်းၼွင်ႇ ၵေႃႈလၢတ်ႈဝႆႉၼင်ႇၼႆ။